ၶႃႈၽႄႈ ၸိုဝ်ႈၸဝ်ႈၶူးၼၼ်ႇတမႃႇလႃႇ ၵျွင်းၵမ်ႇမထၢၼ်းမႁႃႇပေႃးထိ ဝဵင်းၵဵင်းတုင်ၼႆၶႃႈဢေႃႈ။ လႄႈ မိူဝ်ႈၼႆႉ ၵၢမ်ႇလီမုၼ်မီး ၶၢဝ်းမႆႈတွၼ်ႈတႃႇပီၼႆႉ ႁဝ်းၶႃႈၵေႃႈ ဢမ်ႇထၢင်ႇ ၸဝ်ႈသြႃႇသုၶမ်းႁဝ်း တေလႆႈႁွတ်ႈထိုင်မႃး မိူင်းၵဵင်းတုင်ႁဝ်းၼႆႉ ၵွပ်ႈပိူဝ်ႈ ၸဝ်ႈသြႃႇသုၶမ်းႁဝ်း မီးၵၢၼ်ပိူၼ်ႈၽိတ်းပိူၼ်ႈပၢင်းမႃး ပုၼ်ႈတႃႇတေမႃးယုၵ်ႉယွင်ႈ သင်ႇၶႃႇႁဝ်းၶဝ် ႁႃႈတူၼ်ႁႃႈပႃး ၶိုၼ်ႈပဵၼ်ၶူးဝႃး တီႈဝတ်ႉပႃႇလႅင်ၼႆႉၵေႃႈ ပၢင်းၸဝ်ႈဢေႃႈ။ လိူဝ်သေၼၼ်ႉၵေႃႈ ပေႃးဝၼ်းထီႉ 29 30 မႃးၼၼ်ႉ တမ်ႈတီႈၵျွင်းယၢင်းပူး တီႈဢၼ်ႁူင်းႁဵၼ်းဢိင်းၵလဵတ်ႈၼၼ်ႉ ၼၼ်ႉၵေႃႈ တေယၢတ်ႇၼမ်ႉဝိႁၢၼ်ၶဝ်ၼၼ်ႉလႄႈ လႆႈၽိတ်းပၢင်း ၸဝ်ႈသြႃႇသုၶမ်းႁဝ်း ႁွတ်ႈမႃးၼႆၵေႃႈ ဢၼ်ၼိုင်ႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ထိုင်မႃး ၶၢဝ်းမႆႈ တမ်ႈတီႈၵဵင်းတုင်ၼႆႉ ဢၼ်ပဵၼ်မၢႆၶပ်ႉ ၵၢၼ်သွၼ်ႁဵၼ်း လၵ်းသုတ်ႇမႂ်ႇ ၶၢဝ်းမႆႈႁဝ်းၼႆႉ မၼ်းတေမီးဝႆႉ ၵဵင်းတုင်ၼႆႉ မီးသီႇတီႈၼႆ တင်းဢဝ်ၼႂ်းထႅင်ႈလွင်ႈၼိုင်ႈသေၵေႃႈ တေမႃးသူႇၸႂ် လုၵ်ႈႁဵၼ်းႁဝ်းၶဝ် သီႇတီႈၼႆ။ ၼႂ်းလုၵ်ႈႁဵၼ်းသီႇတီႈၼၼ်ႉ မိူဝ်ႈၼႆႉ ႁဝ်းၶႃႈ ၵၢင်ၼႂ်ၸဝ်ႉ ၵႂႃႇတီႈၵျွင်းၵမ်ႇမထၢၼ်းၸွမ်ၸႅင်ႈ ထမ်ႇမေႃးတေႇယႃႇႁေ မိူဝ်ႈၼႆႉ ၵႆႈၼႆႉ သုင်းသွမ်းယဝ်ႉ မႃးတီႈၵျွင်းထၢတ်ႈၸွမ်သီႇရီႇၼႆ လႆႈၵႂႃႇတူင်ႉတၵ်ႉၶဝ်ၸဝ်ႈမႃး သၢမ်တီႈယဝ်ႉတီႈၶႃႈ။ တူင်ႉတၵ်ႉသၢမ်တီႈယဝ်ႉ ပေႃးၼႆ ၵွပ်ႈပိူဝ်ႈၶၢဝ်းယၢမ်းတိုၵ်ႉမီးယူႇၼႆ ၶႃႈၽႄႈၶဝ် လတ်းမႃးႁႃၸဝ်ႈၶဝ်ၼႆဢေႃႈ လႆႈမႃးထူပ်းႁၼ်ၸဝ်ႈၶဝ် တႃႇတေမႃးပၼ်ႁႅင်းတူဝ်ႁႅင်းၸႂ် လူၸႂ် သူႇၸႂ်ၸဝ်ႈၶဝ်ၼႆတီႈၶႃႈဢေႃႈ။ လႄႈ ဢၼ်ၶႃႈၽႄႈ ၸဝ်ႈၶူးမႃႇလႃႇ ၶႂ်ႈလၢတ်ႈၼႄ ၸဝ်ႈလုၵ်ႈႁဵၼ်းႁဝ်းၶဝ် ၸဝ်ႈသၢင်ႇႁဝ်းၶဝ်ၼၼ်ႉ ပိူင်လူင်တႄႉၵေႃႈ ႁဝ်းႁဵတ်းသင်ၵေႃႈယဝ်ႉ လူဝ်ႇမီး သၼ်ႇတႃႇတိပတိ။ သၼ်ႇတႃႇတိပတိၼႆႉ ပွင်ႇဝႃႈ သၼ်ႇတႃႉၼႆႉ ပဵၼ်ၵၢင်ၸႂ်ၼႃႇ။ ပေႃးဝႃႈ သၼ်ႇတႃႉ ပေႃးပဵၼ်ၵၢင်ၸႂ် ပေႃးၼႆ တီႈတႄႉၵေႃႈ ၵၢင်ၸႂ်ၼႆႉ ပေႃးႁၼ်ပိူၼ်ႈႁဵတ်းၼႆၵေႃႈ ႁဝ်းလူဝ်ႇ လွင်ႈလီၼႆႉ ႁဝ်းလူဝ်ႇႁဵတ်းၸွမ်းၼႆၼႃႇ။ ပေႃးႁၼ်ပိူၼ်ႈၵျႃႉၼႆၵေႃႈ ႁဝ်းလူဝ်ႇၵျႃႉၸွမ်းပိူၼ်ႈၼႆ။ တီႈပွင်ႇတႄႉ ပေႃးလုၵ်ႈႁဵၼ်းႁဝ်းဝႃႈတႄႉ လူဝ်ႇဝႃႈၶွႆၼႆၵေႃႈၼေႃႈ၊ လူဝ်ႇမီးၸႂ်ၶွႆပိူၼ်ႈၼႆၼေႃႈ။ ပေႃးႁၼ်ပိူၼ်ႈၵျႃႉ ပိူၼ်ႈၵတ်ႉ ပိူၼ်ႈၶႅၼ်ႇ ပိူၼ်ႈဢွင်ႇထမ်ႇမၸရိယဝႃႈ ဢွင်ႇဢၼ်ၼၼ်ႉဢၼ်ၼႆႉဝႃႈ ပေႃးပိူၼ်ႈဢွင်ႇဢဝ် ပိူၼ်ႈမေႃလၢတ်ႈမေႃၸႃ ပိူၼ်ႈမႃးပဵၼ်ၶူးသွၼ် သွၼ်လိၵ်ႈပၼ်ၵေႃႉၼၼ်ႉၵေႃႉၼႆႉ ပေႃးဝၢႆႇသႂ်ႇၶိုၼ်းမိူဝ်းတီႈဝၢၼ်ႈၽႂ်ဝၢၼ်ႈမၼ်းႁေ မိူဝ်းသွၼ်ႁဵၼ်း ပူၵ်းပွင်ဝၢၼ်ႈၽႂ်မိူင်းမၼ်းႁေ ၶိုၼ်းမိူဝ်းၵၢၼ်ၽႂ်ၵျွင်းမၼ်းႁေၼႆ ပေႃးပဵၼ်သင်ႇၶႃႇရႁၢၼ်းၵေႃႈ လဵမ်ႈသၢင်ႈတၢင်းတေႃႇသေလႄႈ ႁဝ်းၶႃႈလႆႈပဵၼ်ၵူၼ်းႁေႃၵူၼ်းႁိူၼ်းမိူဝ်းၼႆၵေႃႈ သမ်ႉၶိုၼ်းမိူဝ်း ဢွၼ်ႁူဝ်ထူဝ်းၼႃႈ ၼႂ်းဝၢၼ်ႈၼႂ်းၶွင်ႁဝ်းသေ ႁဵတ်းၵႂႃႇသၢင်ႈၵႂႃႇ ၸိူင်ႉၼၼ်ၼႆၵေႃႈ ပိူင်လူင်မၼ်းလုၵ်ႉတီႈၼႂ်းၵျွင်းႁဝ်းၼႆႉၵေႃႈ ပိူၼ်ႈၵမ်ႈၼမ်ၼႆႉ ၼႂ်းမိူင်းတႆးၼႆႉ ဢၼ်ၵႂႃႇပဵၼ်ပူႇၵႄႇပူႇသႅၼ်ဝႃႈ ၵႂႃႇပဵၼ်ဢွၼ်ႁူဝ်ထူဝ်းၼႃႈ ၼႂ်းဝၢၼ်ႈၼႂ်းၶွင်ၵေႃႈ မၼ်းပဵၼ်ၸဝ်ႈသင်ႇၶႃႇၵမ်ႈၼမ်ၼႆ။ ပေႃးပဵၼ်ၸိူင်ႉၼႆ ႁဝ်းႁႃးတင်းမူတ်းတင်းသဵင်ႈ ၸိူင်ႉၼႆ ၽွင်းမိူဝ်ႈႁဝ်းၶႃႈ တိုၵ်ႉမႃးသွၼ်မႃးႁဵၼ်းယူႇၸိူင်ႉၼႆၼႆႉ ပိူင်လူင်မၼ်း ႁဝ်းလူဝ်ႇမီးၸႂ် ၵၢင်ၸႂ်သၼ်ႇတႃႇထိပတိ မီးၸႂ် ၶႂ်ႈလႆႈ ၶႂ်ႈမေႃ ၶႂ်ႈႁူႉ ၶႂ်ႈႁၼ် တၢမ်ၼင်ႇၶၢဝ်းယၢမ်းဢၼ်ပၼ်မႃးၼၼ်ႉ ႁဝ်းၶႃႈၵေႃႈ ဢၼ်ၸဝ်ႈၶူးၶဝ် မေႃသွၼ်ၶဝ် ၵူၼ်းႁိူၼ်းၶဝ် လႆႈမႃးပူင်သွၼ်ပၼ်ႁဝ်းၼၼ်ႉ ႁဝ်းၵေႃႈ လႆႈဢဝ်ၵဵပ်းၸွမ်း ဝႆႉၼႂ်းဢူၵ်းၼႂ်းၸႂ် ဝႆႉၼႂ်းဢူၵ်းဢေႃ ၶိုၼ်းတူၺ်းၸွမ်း မၢႆၸွမ်း မတ်ႉၸွမ်းၵႂႃႇတိၵ်းတိၵ်း ပေႃးၼႆၵေႃႈ ႁဝ်းၶႃႈၼႆႉ ႁဝ်းတေပဵၼ်ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းၼႃႈယူႇ။ ပိူင်လူင်တႄႉၵေႃႈ တႃႇတေသွၼ်ႁဵၼ်းၼႆႉ ႁဝ်းႁဵတ်းသင်ၵေႃႈယဝ်ႉ ယႃႇပေထၢင်ႇလဵၵ်ႉၼႃႈၵၢၼ်ႁဝ်းၼေႃႈ၊ ယႃႇပေထၢင်ႇလဵၵ်ႉၼႃႈၵၢၼ်ႁဝ်း။ ဢၼ်ၵဝ်သွၼ်မိူဝ်ႈလဵဝ်ၼႆႉ ၸႂ်ႈတႄႉ ဢမ်ႇၸႂ်ႈတႄႉ ဢမ်ႇႁူႉမေႃး၊ ဢီႈသင်ၵေႃႈ ဢမ်ႇႁူႉမေႃး၊ ဢၼ်လႂ်ၵေႃႈ ပဵၼ်ပႃႇလိ ဢၼ်ၼၼ်ႉဢၼ်ၼႆႉ လၢႆလၢႆတီႈ ၵႂႃႇၸႂ်ႉတီႈလႂ် ဢမ်ႇႁူႉမေႃး။ မၼ်းဢမ်ႇၸႂ်ႈၶႃႈ၊ ၼၼ်ႉပဵၼ်ဢၼ်တႄႉၵမ်းလဵဝ်ၼႃႇ၊ ပဵၼ်ဢၼ်တႄႉၵမ်းလဵဝ်။ ယႃႇပေထၢင်ႇလဵၵ်ႉၼႃႇ၊ ယႃႇပေထၢင်ႇလဵၵ်ႉ ဢၼ်ႁဝ်းတိုၵ်ႉႁဵတ်းယူႇ တိုၵ်ႉသွၼ်ယူႇၸိူဝ်းၼႆႉ။ လီဝႃႈ ဢမ်ႇလီဝႃႈ ၸဝ်ႈၶူးၵုရိသသူ ၵႂႃႇၶိုၼ်ႈတၵ်ႉၵသူဝ်ႇ မိူင်းတွင်ႇၵျီးမႃးယဝ်ႉ မႃး BA လင်ႇၵႃႇ 4 ပီဝႃႈ လႆႈၶိုၼ်ႈႁဵၼ်းမႃး BA ၸဝ်ႈ 4 ပီ MA 2 ပီယဝ်ႉမႃးၼႆၵေႃႈ ၶိုၼ်းၼမေႃးတသ်သၼႆႉၵေႃႈ မၢင်ၵမ်းဝၼ်းၶိုၼ်းၶိုၼ်း ၸွင်ႇၵႂႃႇဢဝ်လိၵ်ႈဢၼ်ဢမေႇရိၵၢၼ်ႇၶဝ် သၼ်ႇသၵရိတ်ႉၶဝ်လႄႈ မႃးသွၼ်ၵႂႃႇၸိူင်ႉၼၼ် ဢဝ်ၼမေႃးတသ်သသွၼ်ၵၼ်ၼႃႇ။ မိူၼ်ၼင်ႇၸဝ်ႈသြႃႇသုၶမ်းၶဝ်လႄႈသင် ၶႃႈပႄႉၶဝ်လႄႈသင်ၼႆ ႁဝ်းလႆႈၵႂႃႇၶိုၼ်းသွၼ်လိၵ်ႈမိူင်းသီႇႁူဝ်ႇ ၶၢဝ်းတၢင်းပဵၼ် 7-8 ပီ ၵႂႃႇဢဝ် BA MA တီႈပုၼ်ႉၼႆၵေႃႈ ဢၼ်ႁဝ်းၶိုၼ်းသွၼ်ၶိုၼ်းၵေႃႈ ပဵၼ်လိၵ်ႈဢၼ်ၼႆႉၶိုၼ်းၵႂႃႇၶႃႈၼႃႇ။ ၶႂ်ႈၵႂႃႇမိူင်းလႂ်ၵေႃႈၵႂႃႇလႃႈ ပေႃးႁဝ်းတိုၵ်ႉပဵၼ်လႅင်းဢၼ်ၶဝ်ႈၸၢဝ်းၸိူဝ်ႉၶိူဝ်း ပုတ်ႉထၽႃႇသႃႇၼႆႉ ႁဝ်းၵေႃႈလႆႈၵႂႃႇသွၼ်လေႃးၵုတ်ႉတရႃႇ ဢၼ်ၸဝ်ႈၶဝ်သွၼ်ၼႆႉ ဢၼ်ပိူၼ်ႈတၵ်ႉၵသူဝ်ႇပိူၼ်ႈ ယႂ်ႇယႂ်ႇလူင်လူင် ဢၼ်မီးယူႇၼႂ်းလူၵ်ႈၼႆႉၵေႃႈ ပိူၼ်ႈၵေႃႈသွၼ်ၸိူင်ႉၼႆၶႃႈလူး။ မိူၼ်ၼင်ႇသီႇႁူဝ်ႇၼႆႉၵေႃႈ ပိူၼ်ႈမီးၸၼ်ႉၸွမ်သွင်သၢမ်ဢၼ် ဢၼ်ပႃးလွင်ႈပုတ်ႉထၽႃႇသႃႇ မိူၼ်ၼင်ႇၵျွင်းတိုၵ်းသွၼ် ၸၼ်ႉၸွမ်ၵေႇတေၼီႇယႃႉၼႆႉ ပိူၼ်ႈမီးၼႃႇ ၸိုဝ်ႈသဵင်လင်ၼႂ်းၵမ်ႇၽႃႇၼႆႉ သမ်ႉ BPU ၼႆႉမႅၼ်ႈၼႃႇ Buddhist and Pali University ၼႆႉၵေႃႈ ပိူၼ်ႈမီးတီႈပိူၼ်ႈၵေႃႈ ၼၼ်ႉၵေႃႈ သွၼ်ပုတ်ႉထၽႃႇသႃႇၵၼ်ၼႃႇ။ ႁဝ်းၼႆႉၵေႃႈသွၼ်ၼႃႇ ၼမေႃးတသ်ႉသ ၼႆႉ ၸႂ်ႉၽႃႇသႃႇပျၢၼ်ႇၼႆႉ ၸဝ်ႈၶဝ်ႁူႉ၊ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ ၼႆႉ ၸႂ်ႉၽႃႇသႃႇပျၢၼ်ႇ ၵႂၢမ်းဢင်းၵိတ်ႉၼႆႉ ၸဝ်ႈၶဝ်ႁူႉ။ ၶႂ်ႈဝႃႈၼႆ ဢၼ်ဝႃႈမိူဝ်ႈလဵဝ်ၼႆႉ ၶႂ်ႈဝႃႈ ဢၼ်ႁဝ်းသွၼ်ယူႇမိူဝ်ႈလဵဝ်ၼႆႉ ပဵၼ်လွၼ်ႉၵႅၼ်ႇမၼ်းၵမ်းလဵဝ်ယဝ်ႉၼေႃႈ။ လေႃးၽၼႆႉဝႃႈႁိုဝ် ဢင်းၵိတ်ႉ၊ တေႃးသၼႆႉဝႃႈႁိုဝ် ၵႂၢမ်းဢင်းၵိတ်ႉမၼ်း ၼႆၶႃႈၼႃႇၼေႃႈ။ တေဢဝ်ၸိူင်ႉၼႆၵႂႃႇ ပဵၼ်ဢၼ်ႁဝ်းသွၼ်ယူႇၸိူင်ႉၼႆ ဢၼ်ၶႂ်ႈဝႃႈတႄႉ ၵၢၼ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ လူဝ်ႇၸႂ်ၸပ်းၸႂ်ပဵၼ် ၶႂ်ႈလႆႈႁႄႉ လွင်ႈဝႃႈမၼ်းၸႂ်ႈဢၼ်သၢင်ႈတႅမ်ႇ မၼ်းပဵၼ်ဝေႃးႁႃႇရ ဢၼ်ပိူၼ်ႈၸႂ်ႉၼႂ်းၵမ်ႇၽႃႇၼႆႉၼႃႇ။ ပဵၼ်ဢၼ်တြႃးထၢတ်ႈၵတ်းထၢတ်ႈယဵၼ် ၽြႃးပဵၼ်ၸဝ်ႈႁေႃး ႁဝ်းသမ်ႉၶိုၼ်းလႆႈမႃးသွၼ်ၼႆႉ မၼ်းငၢႆႈဢိတ်းၶႃႈ မၼ်းၵႄႈၵႄႈၵမ်းလဵဝ်ၶႃႈ ယႃႇပေထၢင်ႇလဵၵ်ႉ ၶႂ်ႈဝႃႈၼႆၵၼ်ၼေႃႈ ၼႂ်းၶေႃႈၼိုင်ႈ။ ၵမ်းၼႆႉ တႃႇၸဝ်ႈၶဝ် မႃးသွၼ်မႃးႁဵၼ်းယူႇၼႆႉ မၼ်းၵေႃႈပဵၼ်သိၵ်ႈၶိုၼ်ႈလႆႈ တႃႇၸဝ်ႈၶဝ် တႃႇတေၶိုၼ်ႈယႂ်ႇမႂ်ႇသုင်ၵႂႃႇ ပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈ ၼႂ်းဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းမိူင်း ၼႂ်းၼႃႈၵၢၼ်တႃႈၵျွင်း ဝၢၼ်ႈၽႂ်ဝဵင်းမၼ်းၵႂႃႇၼႆႉ မၼ်းပဵၼ်သိၵ်ႈၶိုၼ်ႈလႆႈႁဝ်းၶႃႈ တေလႆႈပဵၼ်ၵူၼ်းယႂ်ႇၵူၼ်းလူင် ဢွၼ်ႁူဝ်ထူဝ်းၼႃႈၵႂႃႇ ၼႆၼၼ်ႉ ႁဝ်းလူဝ်ႇတွင်းဝႆႉၵိုမ်းၵိုမ်း ပၵ်းဝႆႉသႂ်ႇၼႂ်းမၢၵ်ႇႁူဝ်ၸႂ်ႁဝ်းၵမ်းလဵဝ် ဢမ်ႇဝႃႈလဵၼ်ႈၶႃႈၼႆႉ ဝႃႈဢၼ်တႄႉမၼ်းၶႃႈ မၼ်းပဵၼ်ဢၼ်ၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢဝ်ၼႂ်းၵႃႈဝၼ်းတႃႇမိူဝ်းၼႃႈၼႆႉ ႁဝ်းသြႃႇတပႄး ၼႃႈၵၢၼ်ဢၼ်ႁဝ်းတိုၵ်ႉႁဵတ်းယူႇၼႆႉ ၶႂ်ႈႁႂ်ႈၸဝ်ႈၶဝ်ၼိုင်ႈ ယႃႇပေထၢင်ႇလဵၵ်ႉၼႃႈၵၢၼ် ဢၼ်ႁဝ်းတိုၵ်ႉႁဵတ်းၼႆႉႁေ၊ သွင် လူဝ်ႇဝႆႉၸႂ်ၼိမ်ၼိမ်ႁေ၊ သၢမ် ၽွင်းမိူဝ်ႈႁဝ်းတိုၵ်ႉႁဵတ်းတိုၵ်ႉသၢင်ႈယူႇၼႆႉ ဝၼ်းၼိုင်ႈၸဝ်ႉၸဝ်ႉမႃး ၵဝ်ၶႃႈၼႆႉ တေပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈၵႂႃႇ။ တႃႇတေပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈၵႂႃႇၼႆႉ ၵဝ်ၶႃႈၼႆႉ လူဝ်ႇလႆႈပဵၼ်ၵူၼ်းလီ လူဝ်ႇလႆႈပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ဢၼ်ပိူၼ်ႈၵျေႃႇၵျေႃႇမူၼ်ႈမူၼ်ႈယူႇၸိူဝ်းၼၼ်ႉ ပိူၼ်ႈလဵၼ်ႈၽူင်းဝႃႈၼေႃႈ ပိူၼ်ႈလဵၼ်ႈၵဵမ်းဝႃႈ ပိူၼ်ႈလႄႇတၢင်းၼႆႉတၢင်းၼႃႈဝႃႈ ၶီႇၵႃးၽိဝ်ႉၵႂႃႇၽိဝ်ႉမႃး ဢသၢၵ်ႈမွၵ်ႈၶဝ်ႈတႆးၵေႃႉႁဝ်းဝႃႈ တႆးၵေႃႉမွၵ်ႈၸဝ်ႈၶဝ်ၼႆႉၵေႃႈမီးလူးၼႃႇ ဢဝ်သင်ႇၵေႇၺႅပ်ႈၵူၼ်ႈႁေ ၶီႇသင်ႇၵေႇတႄႉပိူၼ်ႈဝႃႈၼႃႇ ပေႃးမိူင်းတၢင်းတူၵ်းတႄႉပိူၼ်ႈဝႃႈ ၶီႇ ယၢင်ႇၼႃႇ ၶီႇၵႃးၶဝ်ဝႃႈ ၶီႇသင်ႇၵေႇၼၼ်ႉၼႃႇၼေႃႈ ၶီႇလူတ်ႉၼႆၶဝ်ၼႃႇ ၶီႇလူတ်ႉၼၼ်ႉၼႆႉ ဢဝ်သင်ႇၵေႇၺႅပ်ႈၵူၼ်ႈၼႆႉ ထဝ်ႈတၢင်း ထဝ်ႈတၢင်း ႁၼ်မိူၼ်ၵျေႃႇၸိူဝ်းၼၼ်ႉ ယႃႇပေၵႂႃႇၶႂ်ႈ မၼ်းပႆႇၸႂ်ႈၶၢဝ်းယၢမ်းႁဝ်း ဝၼ်းၸဝ်ႉၸဝ်ႉမႃး ဢမ်ႇၶႂ်ႈၶီႇၵေႃႈတေလႆႈၶီႇ ဢမ်ႇၶႂ်ႈၵႂႃႇၵေႃႈတေလႆႈၵႂႃႇၼၼ်ႉ ၽွင်းယၢမ်းမိူဝ်ႈလဵဝ် တိုၵ်ႉပဵၼ်ၶၢဝ်းယၢမ်း ပုၼ်ႈတႃႇႁဝ်းသွၼ်ႁဵတ်းၼႆလႄႈ ၶႅၼ်းတေႃႈၸဝ်ႈၶဝ် ဝႆႉၸႂ်ၼိမ်ၼိမ် ၵတ်းၵတ်းယဵၼ်ယဵၼ်ၼႆႉ မၢတ်ႈဢဝ်တွင်းဢၼ်ၸဝ်ႈၶူးၶဝ် သွၼ်ယူႇတင်းမူတ်းတင်းသဵင်ႈၼၼ်ႉသေၵမ်းၼႆ ၶႃႈပေမီးဢေႃးဝႃႇတ ပၼ်ႁႅင်းၸႂ်ၸဝ်ႈၶဝ် ပၼ်ဢၵျၢမ်ႇၸဝ်ႈၶဝ် ပၼ်တၢင်းဝူၼ်ႉတၢင်းၶႆႈၸႂ်ၸဝ်ႈၶဝ် မီးၼင်ႇၼႆ တီႈၶႃႈဢဝ်ႁႂ်ႈၵၢၼ်သွၼ်ၵၢၼ်ႁဵၼ်းၸဝ်ႈၶဝ် ႁွတ်ႈထိုင်ၵႂႃႇ တီႈယိူင်းဢၢႆ ယိူင်းဢၢၼ်း ယိူင်းမၢႆ ၸဝ်ႈၶဝ်မီးၼၼ်ႉသေၵမ်းၼႆ ယွၼ်းသူးပၼ်ၸဝ်ႈၶဝ် ၸိူဝ်းၼႆႉတီႈၶႃႈဢေႃႈ။ သႃႇထု သႃႇထု သႃႇထု။